သုင်ၶႃႈ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ။ မႃးႁူပ်ႉထူပ်းၵၼ် ၼႂ်းဝၼ်းထီႉ 19 ၶႃႈ လိူၼ်ထူၼ်ႈ 10 2025။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ မီးၶၢဝ်ႇငၢဝ်းယူႇသွင်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပၢင်ပွႆးၶူပ်ႉရွပ်ႈ 10 ပီတဵမ် NCA မိူဝ်ႈပူၼ်ႉမႃး သိုၵ်းဝႃႉပၢင်သၢင်း ဢမ်ႇၼၼ် သိုၵ်းဝႃႉ UWSA ယွၼ်းပိၼ်ႇၼႄႇ ယွၼ်းၸႄႈမိူင်း တီႈၶွင်ႇသီႇတပ်ႉသိုၵ်းမၢၼ်ႈၶႃႈ ပီႈၼွင်ႉၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းလွႆတဢၢင်း TNLA ဢမ်ႇၼၼ် ၽူႈၶၢၼ်ပၢၵ်ႇၶဝ် လႆႈဢွၵ်ႇမႃး ပိုၼ်ၽၢဝ်ႇၵၢဝ်ႇၼႄ တပ်ႉသိုၵ်းတႆးဝၢၼ်ႈႁႆး SDP လၢတ်ႈဝႃႈ ပၢင်တိုၵ်းတီႈၶဝ်တူၵ်းသုမ်းၵႂႃႇ သီႇပေႃႉလႄႈ ၵျွၵ်ႉမႄးၼၼ်ႉ ယွၼ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး ပိုတ်ႇသဵၼ်ႈတၢင်းပၼ်သိုၵ်းမၢၼ်ႈ ၶဝ်ႈမႃးလေႃႇတိုၵ်းလႄႈ ၸင်ႇလႆႈသုမ်းၵႂႃႇ ဝႃႈၼႆ။ ဢေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ပၢင်ပွႆးၶွပ်ႈတဵမ် 10 ပီ NCA မိူဝ်ႈသိုၼ်းမိူဝ်ႈဝႃးပူၼ်ႉမႃးၼၼ်ႉ ၸုမ်းလူင်းလၢႆးမိုဝ်း NCA 10 ၸုမ်း ၶဝ်ႈႁူမ်ႈတင်း ၸွမ်ၸိုင်ႈသိုၵ်းမၢၼ်ႈ မိၼ်းဢွင်ႇလၢႆႇ ဢမ်ႇၼၼ် ၽူႈၵိူဝ်းၵုမ် ၽူႈၸွမ်ၸိုင်ႈ ဢမ်ႇၼၼ် ၸုမ်းမိၼ်းဢွင်ႇလၢႆႇၶဝ်ၶႃႈ ပီႈၼွင်ႉၶႃႈ လႆႈႁူပ်ႉထူပ်းဢုပ်ႇဢူဝ်းၵၼ်ၵႂႃႇ တီႈဝဵင်းလူင်ၼေႇပျီႇတေႃႇ။ ၽၢႆႇၸုမ်း NCA 10 ၸုမ်း လႆႈၶိုၼ်ႈႁွတ်ႈသေလႄႈ ဢုပ်ႇဢူဝ်းၵၼ်တင်းၶွင်ႇသီႇတပ်ႉသိုၵ်းမၢၼ်ႈ ၵဵဝ်ႇၵပ်းလူၺ်ႈလွင်ႈၼႃႈၵၢၼ် NCA တေႁဵတ်းၸိူင်ႉႁိုဝ်ၵႂႃႇ ႁႂ်ႈပေႃးၶိုပ်ႈၼႃႈ တေႁဵတ်းႁိုဝ်ၵႂႃႇ ၼင်ႇႁိုဝ်ပေႃးတေပဵၼ်မႃးလႆႈ မိူင်းႁူမ်ႈတုမ် တီႇမူဝ်ႇၶရေႇၸီႇလႄႈ ၾႅတ်ႇတရႄႇၶႃႈ ပီႈၼွင်ႉၶႃႈ။ မၼ်းတေပဵၼ်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ တပ်ႉသိုၵ်းယၢင်း KNU PC ႁူမ်ႈပႃးထႅင်ႈ လၢႆမူႇလၢႆၸုမ်း လၢႆပီႈၼွင်ႉ တီႈဢၼ်ၶိုၼ်ႈႁွတ်ႈပၢင်ပွႆး ၶွပ်ႈတဵမ် 10 ပီ NCA။ ၵူၺ်းၵႃႈ မီးၸုမ်း ဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း ပတ်းပိုၼ်ႉတူဝ်ႈမိူင်း NCA ၵေႃႈသမ်ႉၶိုၼ်ႈႁွတ်ႈမိူၼ်ၵၼ် ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈၸႄႈမိူင်း ၼၼ်ႉၵေႃႈ ပီႈၼွင်ႉဝႃႉပၢင်သၢင်း ဢမ်ႇၼၼ် သိုၵ်းဝႃႉ UWSA။ သိုၵ်းဝႃႉၵေႃႈ လႆႈၶဝ်ႈႁူမ်ႈပၢင်ပွႆး 10 ပီ NCA သေလႄႈ တေဢၢၼ်းဢဝ်ၽွၼ်းလီၼႆႉသေ ဢုပ်ႇ တၢင်းၽၢႆႇတူဝ်တႅၼ်း ၶွင်ႇသီႇတပ်ႉသိုၵ်းမၢၼ်ႈၶႃႈ ပီႈၼွင်ႉၶႃႈ လၢတ်ႈဝႃႈ ထိုင်ၶၢဝ်းယၢမ်းယဝ်ႉၶႃႈယဝ်ႉ တီႈသိုၵ်းမၢၼ်ႈ တေမၵ်းမၼ်ႈပၼ်ပိၼ်ႇၼႄႇႁဝ်းၶႃႈ တေမၵ်းမၼ်ႈပၼ်ၸႄႈမိူင်းဝႃႉ ႁႂ်ႈႁဝ်းၶႃႈလႆႈၵုမ်းၵမ်ၵႂႃႇ။ သိုၵ်းဝႃႉႁဵတ်းၸိူင်ႉၼႆ ယွၼ်းၸိူင်ႉၼႆၼႆႉ ဢမ်ႇၸႂ်ႈ ပွၵ်ႈၼႆႉပဵၼ်ပွၵ်ႈဢွၼ်တၢင်းသုတ်းၶႃႈ ပီႈၼွင်ႉၶႃႈ။ ယွၼ်းမႃးယူႇတႃႇသေႇ ၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈမိူင်းတႆး မိူင်းဝႃႉမီးတီႈလႂ် ဢမ်ႇမီးၶႃႈ ပီႈၼွင်ႉၶႃႈ။ မိူၼ်ၼင်ႇဝဵင်းပၢင်သၢင်း ပၢင်ၶမ်း ၵေႃႈယူႇၼႂ်းၼႃႈလိၼ်မိူင်းသၼ်လွႆၸိုင်ႈတႆးပွတ်းႁွင်ႇ သၢၼ်းသတဵတ်ႉၸိုင်ႈတႆးၵူၺ်း။ ၼႂ်းၽႅၼ်ႇတီႈၼၼ်ႉ သိုၵ်းဝႃႉ ဢမ်ႇလႆႈၶဝ်ႈတၢင်းၵၢၼ် လႄႈ ဢမ်ႇမီးဝႃႉပိၼ်ႇၼႄႇ ဢၼ်မီးတႄႉၵေႃႈပဵၼ် သၢၼ်းပိၼ်ႇၼႄႇၶႃႈ ပီႈၼွင်ႉၶႃႈ။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ သၢၼ်းသတဵတ်ႉၸိုင်ႈတႆး ဢမ်ႇၼၼ် ပီႈၼွင်ႉထႆးပိူၼ်ႈႁွင်ႉဝႃႈ ရတ်ႉသျၢၼ်း ပဵၼ်ဝႆႉၸိူင်ႉၼၼ်ၶႃႈ ပီႈၼွင်ႉၶႃႈ။ ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ လၵ်းလႅမ်ၼႃႇၶႃႈ ပီႈၼွင်ႉၶႃႈ။ ယွၼ်ႉမိူဝ်ႈလႂ် သိုၵ်းမၢၼ်ႈၵေႃႈ ဢဝ်တူဝ်လွတ်ႈလႆႈယူႇတႃႇသေႇ။ ၽၢႆႇၶွင်ႇသီႇတပ်ႉသိုၵ်းမၢၼ်ႈယိုတ်းမိူင်း လၢတ်ႈၵႂႃႇဝႃႈ ပေႃးၶႂ်ႈလႆႈပိၼ်ႇၼႄႇတႄႉၵေႃႈ လူဝ်ႇလႆႈၶဝ်ႈဢုပ်ႇၵၼ် ၼႂ်းသၽႃးလုတ်ႉတေႃႇ ဢၼ်မိူင်းထႆးပိူၼ်ႈႁွင်ႉဝႃႈ သၽႃးၸိုင်ႈမိူင်း မိူင်းတႆးႁဝ်းၶႃႈတႄႉၵေႃႈ တေႁွင်ႉဝႃႈ လုတ်ႉတေႃႇသၽႃးၶႃႈ ပီႈၼွင်ႉၶႃႈ၊ ႁွင်ႉဝႃႈ လုတ်ႉတေႃႇ ဢၼ်မီး สส မွၵ်ႈ 400 ထိုင် 500 ၵေႃႉ ၵူႈၸၢဝ်းၶိူဝ်း ဢၼ်လႆႈလိူၵ်ႈတင်ႈၶဝ်ႈမႃး ပဵၼ်ၽူႈတႅၼ်းၶႃႈ ပီႈၼွင်ႉၶႃႈ၊ တႅၼ်းၽွင်းသၽႃးလုတ်ႉတေႃႇ။ သိုၵ်းမၢၼ်ႈလၢတ်ႈၵႂႃႇၸိူင်ႉၼၼ်ၶႃႈ။ ပေႃးသိုၵ်းဝႃႉၶႂ်ႈလႆႈပိၼ်ႇၼႄႇ ၶႂ်ႈလႆႈၸိုင်ႈမိူင်း ၵေႃႈလူဝ်ႇလႆႈၶဝ်ႈဢုပ်ႇတီႈသၽႃးလုတ်ႉတေႃႇၵူၺ်း ဝႃႈၼႆ။ ၵူၺ်းၵႃႈ မိူဝ်ႈလဵဝ် သၽႃးလုတ်ႉတေႃႇ ဢၼ်ဝႃႈၼၼ်ႉၵေႃႈ ပႆႇမီးၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ၸုမ်းသိုၵ်းဢၢႆႈမွင်ႇၼႃႈၵမ်ႇ ဢမ်ႇၼၼ် ဢၢႆႈမွင်ႇမၢၼ်ႈယွၵ်ႉၶဝ် လႆႈၶုပ်ႉသိမ်းဢႃႇၼႃႇ ၼႃႈယွမ်ဢွင်ႇသၢၼ်းသုၵျီႇ ၵႂႃႇပႅတ်ႈသေယဝ်ႉ မိူဝ်ႈလဵဝ်ပဵၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ၵုမ်းၵမ်ဝၢၼ်ႈမိူင်းဢဝ်ဝႆႉၶႃႈ ပီႈၼွင်ႉၶႃႈ။ သၽႃးလုတ်ႉတေႃႇ ဢၼ်ဝႃႈၼၼ်ႉၵေႃႈ ပႆႇမီးၶႃႈ။ ၵွပ်ႈၼၼ် တႃႇသိုၵ်းဝႃႉတေလႆႈပိၼ်ႇၼႄႇ တႃႇသိုၵ်းဝႃႉ တေလႆႈၸႄႈမိူင်း ၵေႃႈၼွၼ်းၽၼ်ဝႆႉၵွၼ်ႇၶႃႈ ပီႈၼွင်ႉၶႃႈ။ ၼႆႉၶႃႈ ပဵၼ်လွၵ်းလၢႆး လၵ်းလႅမ်ၶွင် ၶွင်ႇသီႇတပ်ႉသိုၵ်းမၢၼ်ႈ မၼ်းလၵ်းလႅမ်လႄႈ ဢဝ်တူဝ်လွတ်ႈလႆႈတႃႇသေႇ။ သိုၵ်းဝႃႉၶႂ်ႈလႆႈပိၼ်ႇၼႄမိူဝ်ႈလႂ် မၼ်းၶဝ်ပႆႇပၼ်ၶႃႈ ပီႈၼွင်ႉၶႃႈ။ ထၢမ်ဝႃႈ သိုၵ်းဝႃႉမၼ်းၶႂ်ႈပၼ်ယူႇႁႃႉ၊ သိုၵ်းဝႃႉၶႂ်ႈလႆႈၶႃႈ ပီႈၼွင်ႉၶႃႈ၊ သိုၵ်းမၢၼ်ႈၶႂ်ႈပၼ်ႁႃႉ၊ မၼ်းဢမ်ႇၶႂ်ႈပၼ်ၶႃႈ ပီႈၼွင်ႉၶႃႈ။ မၼ်းႁူႉယူႇ ဝၢၼ်ႈၽႂ်မိူင်းမၼ်း ၶၢင်ၶျၢင်းယၢင်းတႆး ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼၼ်ႉ ၼႃႈတီႈၽႂ်ၼႃႈတီႈမၼ်း မၼ်းၵေႃႈဢမ်ႇဝႃႈပဵၼ်ၼႃႈတီႈမၢၼ်ႈၶႃႈ ပီႈၼွင်ႉၶႃႈ။ မၼ်းၵေႃႈဢမ်ႇဝႃႈပမႃႇပိၼ်ႇၼႄ မိူင်းမၼ်းၵေႃႈဝႃႈပဵၼ်မိူင်းမၼ်း မိူင်းၸၢဝ်းၶိူဝ်းမၼ်းၵေႃႈ တိုၵ်ႉဝႃႈပဵၼ်ၸၢဝ်းၶိူဝ်းယူႇ။ ပေႃးမၼ်းၶႂ်ႈလႆႈဢုမ်ႇဢိုၼ် မၼ်းၵေႃႈတေဝႃႈပဵၼ်မိူင်းမၼ်းၵႂႃႇသဵင်ႈမူတ်း။ တေႃႈၼင်ႇႁဝ်းၶႃႈႁဵတ်း မႂ်ႇၵပ်းတူဝ်မၢတ်ႈၽွင်ႇတိၼ်ႇ မၼ်းၵေႃႈသႂ်ႇပၼ်ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼၼ်ႉ ပီႈၼွင်ႉၶၢင်ၶျၢင်းယၢင်းတႆး ၸၢဝ်းၶိူဝ်းလႂ်သေဢမ်ႇဝႃႈ သႂ်ႇပၼ်ၸၢဝ်းၶိူဝ်းၼၼ်ႉၵူၺ်း။ ၵွပ်ႈၼၼ် ဝၼ်းမိူဝ်ႈၼႆႉ သိုၵ်းမၢၼ်ႈတႄႉၵေႃႈ တေဝႃႈလီမၼ်းၵေႃႈလီ တေဝႃႈႁၢႆႉမၼ်းၵေႃႈႁၢႆႉ လီၽွင်ႈႁၢႆႉၽွင်ႈၶႃႈ ပီႈၼွင်ႉၶႃႈ။ လီၵေႃႈဢမ်ႇၸႂ်ႈ ႁၢႆႉၵေႃႈဢမ်ႇပဵၼ်။ ၵွပ်ႈၼၼ် ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ ၽူႈၶဵၼ်ႁဝ်းၶႃႈၼၼ်ႉ သိုၵ်းဝႃႉၵေႃႈမႅၼ်ႈ သိုၵ်းမၢၼ်ႈၵေႃႈသမ်ႉၸႂ်ႈယူႇၶႃႈ။ သိုၵ်းဝႃႉၵေႃႈ ၶႂ်ႈလႆႈပိၼ်ႇၼႄ ၶႂ်ႈလႆႈမိူင်းတႆးႁဝ်းၶႃႈ မိူၼ်ၵၼ်ၶႃႈ။ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ႁဝ်းၶႃႈမႃးတူၺ်း ငဝ်းလၢႆးပၢင်တိုၵ်းၼႃႈသိုၵ်း တီႈဝဵင်းသီႇပေႃႉ တီႈဢၼ်ၸုမ်းသိုၵ်းလွႆ TNLA ၶဝ်လႆႈၶဵဝ်ႈလႆႈထွႆ လႄႈ လႆႈလႅၼ်ႈပၢႆႈဢွၵ်ႇဝဵင်းသီႇပေႃႉၵႂႃႇၼၼ်ႉ ၽၢႆႇတပ်ႉသိုၵ်းလွႆတဢၢင်း TNLA လႄႈ ၸုမ်းၽူႈၶၢၼ်ပၢၵ်ႇၶဝ် လူၺ်ႈယေႇဢူး ဢွၵ်ႇမႃး ပိုၼ်ၽၢဝ်ႇ ဢမ်ႇၼၼ် ဢွၵ်ႇမႃးလၢတ်ႈၶၢဝ်ႇ တီႈသိုဝ်ႇၶၢဝ်ႇၶဝ် ဢၼ်ပဵၼ်သူၺ်ႇၽီႇမေႇ သိုဝ်ႇၶၢဝ်ႇၶွင်တပ်ႉသိုၵ်းလွႆ သိုဝ်ႇၶၢဝ်ႇၶွင်ပႃႇတီႇတူၼ်ႈၼဵင်ႈ လၢတ်ႈဝႃႈ တီႈဢၼ်ႁဝ်းၶႃႈတူၵ်းသုမ်းၵႂႃႇ ဝဵင်းသီႇပေႃႉ လႄႈ ၵျွၵ်ႉမႄး ဝႆးၼႃႇၼၼ်ႉ ယွၼ်ႉဝႃႈ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆး ပိုတ်ႇသဵၼ်ႈတၢင်းပၼ် ၸုမ်းသိုၵ်းပွင်ႇမၢၼ်ႈသေ ၶဝ်ႈလေႃႇ သိုၵ်းလွႆ TNLA လႄႈ ၸုမ်းတႃႉၽူင်းၵျေႃႇၶဝ် ဢမ်ႇၵျေႃႇမိူၼ်ၵဝ်ႇၶႃႈ။ ယွၼ်ႉဝႃႈ ပိူၼ်ႈမႃးလေႃႇ ပိူၼ်ႈမႃးဢဝ်ၼႃႈတီႈၵုမ်းၵမ်ၵႂႃႇ။ ၽၢႆႇၽူႈၶၢၼ်ပၢၵ်ႇၶွင်သိုၵ်းလွႆ လၢတ်ႈဝႃႈ ဢမ်ႇၸၢင်ႈႁပ်ႉမိုဝ်းလႆႈယဝ်ႉ တီႈဝဵင်းသီႇပေႃႉ လႄႈ ၵျွၵ်ႉမႄး သိုၵ်းမၢၼ်ႈမႃးၵူႈၽၢႆႇၵူႈလၢႆးလႄႈ ၵူႈတၢင်း ဢမ်ႇၸၢင်ႈပႂ်ႉသဵၼ်ႈတၢင်းသိုၵ်းမၢၼ်ႈလႆႈၶႃႈ။ ယွၼ်ႉဝႃႈ သိုၵ်းမၢၼ်ႈ လႆႈတၢင်းၸွႆႈထႅမ် တီႈၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈသေလႄႈ ပိုတ်ႇသဵၼ်ႈတၢင်းပၼ်ဢဝ်ဝႆႉ။ သိုၵ်းလွႆတႄႉ ၶႂ်ႈပိုၼ်ၽၢဝ်ႇၵၢဝ်ႇၼႄဝႃႈ ယွၼ်ႉၶူဝ်းၶဵဝ်ဝၢၼ်ႈႁႆး ပွႆႇၾႆးၶဵဝ် ဢမ်ႇၼၼ် ပိုတ်ႇသဵၼ်ႈတၢင်းပၼ် ၸုမ်းသိုၵ်းပွင်ႇၼႃႈၵမ်ႇၶဝ် ၶဝ်ႈမႃးလေႃႇ ႁဵတ်းႁႂ်ႈ TNLA လႄႈ ၸုမ်းတႃႉၽူင်းၵျေႃႇၶဝ် လႆႈထွႆထွၼ်သိုၵ်း ဢွၵ်ႇၼႂ်းပိုၼ်ႉတီႈ။ ဝဵင်းၵျွၵ်ႉမႄးၵေႃႈ သိုၵ်းမၢၼ်ႈၸႂ်ႉၶၢဝ်းတၢင်းဢမ်ႇႁိုင်၊ ဝဵင်းသီႇပေႃႉ ၶႅၼ်းဢမ်ႇႁိုင်ၶႃႈ 2 ဝူင်ႈ 15 ဝၼ်းၵူၺ်းၵေႃႈ ႁုပ်ႈသိမ်းလႆႈ ဢဝ်ဝဵင်းသီႇပေႃႉၵႂႃႇ။ ဢမ်ႇမိူၼ်ၼင်ႇ ပၢင်တိုၵ်းတီႈဝဵင်းၼွင်ၶဵဝ် ၶဝ်လၢတ်ႈဝႃႈ တီႈၶဝ်လႆႈၵုမ်းၵမ်ၸုမ်းလဵဝ်ၼၼ်ႉတႄႉ ႁပ်ႉမိုဝ်းလႆႈႁိုင်ယူႇ ၶၢဝ်းတၢင်းပဵၼ်လၢႆလိူၼ်ၶႃႈ ၶႂ်ႈဝႃႈပဵၼ် 5-6 လိူၼ် ၸမ်ပီၵေႃႈဝႃႈၶႃႈ။ ပၢင်တိုၵ်းတီႈဝဵင်းၼွင်ၶဵဝ် ၶဝ်ႁပ်ႉမိုဝ်းလႆႈလီယူႇဝႃႈၼႆ။ မိူၼ်ၼင်ႇၽူႈလဵပ်ႈႁဵၼ်းၵၢၼ်မိူင်းလႄႈ ပီႈၼွင်ႉၽူႈသူင်ထွမ်ႇၶၢဝ်ႇလႆႈႁူႉၵၼ် သင်ဝဵင်းၼွင်ၶဵဝ်လႆႈလူႉလႅဝ်လႄႈ လႆႈတႅၵ်ႇလႆႈသုမ်းၵႂႃႇ တႃႇၸုမ်းသိုၵ်းမွင်ႇမၢၼ်ႈတေၶဝ်ႈဢဝ်ဝဵင်းၵျွၵ်ႉမႄးလႄႈသီႇပေႃႉၼၼ်ႉ မၼ်းတေငၢႆႈမိူၼ်လိင်းၵိၼ်ၵူၺ်ႈ ၵေႃႈသမ်ႉမႅၼ်ႈယူႇတႄႉၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ မီးတပ်ႉသိုၵ်းၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ယူႇသဝ်းဝႆႉၼႂ်းပိုၼ်ႉတီႈထိုင်သွင်ဢွင်ႈတီႈ သီႇပေႃႉလႄႈၵျွၵ်ႉမႄး။ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ဢမ်ႇယိုဝ်းမၢၼ်ႈ ၽႂ်ၵေႃႈႁူႉၵၼ်ယူႇ။ သိုၵ်းမၢၼ်ႈတေၸၢင်ႈယွၼ်းတၢင်းၸွႆႈထႅမ်သေလႄႈ လတ်းၽၢၼ်ႇၼႃႈတီႈၵုမ်းၵမ်သေ ၶဝ်ႈလေႃႇသိုၵ်းလွႆ လႆႈၵွႆ လႆႈထွႆ လႆႈထွၼ်ၵႂႃႇ။ ဝၼ်းမိူဝ်ႈၼႆႉ ဢွၵ်ႇမႃးပိုၼ်ၽၢဝ်ႇၵၢဝ်ႇၼႄသေသွမ်း ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ ဝႃႈပဵၼ်ၵူၼ်းပိုတ်ႇသဵၼ်ႈတၢင်း ပိုတ်ႇၾႆးၶဵဝ်ပၼ်တပ်ႉသိုၵ်းမၢၼ်ႈ ၶဝ်ႈမႃးလေႃႇ ႁုပ်ႈသိမ်းဝဵင်းသီႇပေႃႉလႄႈၵျွၵ်ႉမႄး ၵိၼ်ၵျေႃႇလေႃႇၵွၵ်း ႁူၵ်းၵႄႉၵႂႃႇ ဝႃႈၼႆ။ ၼႆႉၵေႃႈပဵၼ်ငဝ်းလၢႆးတီႈဝဵင်းသီႇပေႃႉ မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ ၸုမ်းသိုၵ်းမွင်ႇမၢၼ်ႈ ၵုမ်းၵမ်ၼႃႈတီႈၵႂႃႇ TNLA ၶဝ်လႆႈပိုၼ်ၽၢဝ်ႇၵၢဝ်ႇၼႄသေသွမ်း သိုၵ်း သိုၵ်းတႆးၶူဝ်းၶဵဝ်ဝၢၼ်ႈႁႆးႁဝ်းၶႃႈ ဝႃႈပဵၼ်ၵူၼ်းပိုတ်ႇသဵၼ်ႈတၢင်း ပၼ်ၸုမ်းသိုၵ်းမွင်ႇမၢၼ်ႈ ဝႃႈၼႆ။ ဢေႃႈၶႃႈ တွၼ်ႈတႃႇလၢႆးၵၢၼ်ၶၢဝ်ႇၶႃႈ လႆႈသုတ်းသဵင်ႈၵႂႃႇယဝ်ႉၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈၾဵတ်ႉပုၵ်ႉ လႄႈ ၶျွင်ႈယူႇထုပ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ တေယွၼ်းၵိုတ်းတိုဝ်ႉလၢႆးၵၢၼ် ဢဝ်ဝႆႉတီႈၼႆႈၵွၼ်ႇၶႃႈ။ ၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းမိူဝ်းၼႃႈၶႃႈ။ မႂ်ႇသုင်ၶႃႈ။